ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်တင်းသဵင်ႈၶႃႈ။ ႁႅင်းထၢတ်ႈတူဝ်ၼပ်ႉ 77 ၼႃႈၶႃႈ။ ႁႅင်းထၢတ်ႈတူဝ်ၼပ်ႉ 77 ၼႆႉ ပေႃးႁူႉတီႈပွင်ႇမၼ်းၼႆႉ တူဝ်ၼပ်ႉ ဢမ်ႇဝႃႈတူဝ်ၼပ်ႉသင်ၶႃႈ ပေႃးႁူႉတီႈပွင်ႇမၼ်း ဢဝ်ၵႂႃႇၸႂ်ႉ လႆႈၵူႈတီႈၶႃႈ။ ဢဝ်ၵႂႃႇၸႂ်ႉတီႈ ပိူၼ်ႈႁွင်ႉဝႃႈ ၼမ်ႇပၢတ်ႈၵႃးၼႃႇ ၼမ်ႇပၢတ်ႈလူတ်ႉၶိူင်ႈ ၼမ်ႇပၢတ်ႈႁိူၼ်းၼႃႇ ၼမ်ႇပၢတ်ႈၽူင်းၼႃႇ။ ပေႃးလၢတ်ႈၵႂၢမ်းတႆးၵေႃႈဝႃႈ မၢႆၸၢၵ်ႈလၢတ်ႈ မၢႆၵႃး မၢႆလူတ်ႉၶိူင်ႈ မၢႆႁိူၼ်း ပေႃးႁူႉတီႈပွင်ႇ ႁဝ်းၵေႃႈ ၸႂ်ႉတိုဝ်းလႆႈၵူႈတီႈ။ တူဝ်ၼပ်ႉၸဵတ်းၼႆႉ ပွင်ႇဝႃႈ တူဝ်ၼပ်ႉဝူၼ်ႉၼမ်ၼႃႇ တူဝ်ၼပ်ႉဝူၼ်ႉၼမ် ဝူၼ်ႉၼမ် ၸဵၼ်းၸႃးၼမ် တွၼ်ႈတႃႇႁဵတ်းၼႃႈၵၢၼ် ႁႂ်ႈယဝ်ႉ ႁႂ်ႈၶႅမ်ႉလႅပ်ႈ မၼ်းဝူၼ်ႉတႃႇသေႇ ဢမ်ႇယိုဝ်း ဢမ်ႇလိုဝ်ႈ ဢမ်ႇသဝ်းၼႃႇ ပဵၼ်တူဝ်ၼပ်ႉၵႆႉၶႃႈ ပဵၼ်တူဝ်ၼပ်ႉၵူၼ်းၵႆႉ ပဵၼ်တူဝ်ၼပ်ႉၵႆႉ ၵႆႉႁဵတ်း ၵႆႉသၢင်ႈ ၵႆႉႁဵတ်းၵၢၼ် ၵႆႉတူင်ႉ ၵႆႉၼိုင် ဝူၼ်ႉၸဵၼ်းၸႃး တႃႇၼႃႈၵၢၼ် တေၶိုပ်ႈၼႃႈ တေၶိုၼ်ႈယႂ်ႇမႂ်ႇသုင် တေႁဵတ်းၸိူင်ႉႁိုဝ်ႁႂ်ႈၶႅမ်ႉ တေႁဵတ်းၸိူင်ႉႁိုဝ်ႁႂ်ႈ ၶိုၼ်ႈယႂ်ႇမႂ်ႇသုင် တေႁဵတ်းၸိူင်ႉႁိုဝ်ႁႂ်ႈလႆႈၽွၼ်းလီမႃး တေႁဵတ်းၸိူင်ႉႁိုဝ်ႁႂ်ႈၼႃႈၵၢၼ်ႁဝ်းယဝ်ႉတူဝ်ႈလီငၢမ်း တေႁဵတ်းၸိူင်ႉႁိုဝ်ႁႂ်ႈထိုင်ယိူင်းမၢႆ ၼႃႈၵၢၼ်ႁဝ်းမီးၸိူင်ႉႁိုဝ် ႁဝ်းလူဝ်ႇႁဵတ်းၸိူင်ႉႁိုဝ်ႁႂ်ႈၶႅမ်ႉ မၼ်းဝူၼ်ႉထတ်းသၢင်ၼႃႈၵၢၼ်မၼ်းယူႇတႃႇသေႇၼႃႇ မၼ်းဝူၼ်ႉၼႃႈၵၢၼ်မၼ်း မၼ်းထတ်းသၢင်ၼႃႈၵၢၼ်မၼ်း မၼ်းၸႂ်ၸပ်းသေလႄႈ ဝူၼ်ႉၸွမ်းၼႃႈၵၢၼ်ဢၼ်မၼ်းႁဵတ်းၼၼ်ႉ ၶိုၼ်းထတ်းသၢင်ၶိုၼ်း ၶိုၼ်းဝူၼ်ႉၶိုၼ်း ၶိုၼ်းဝၢင်းၽႅၼ်ၶိုၼ်း ၶိုၼ်းပူၵ်းပွင်ၶိုၼ်း ၼႃႈၵၢၼ်ၵူႈလွင်ႈလွင်ႈဢၼ်မၼ်းႁဵတ်းယူႇၼၼ်ႉ မၼ်းဝူၼ်ႉၵူႈဝၼ်း မၼ်းဝူၼ်ႉၵူႈယၢမ်း မၼ်းဝူၼ်ႉတႃႇသေႇ လႆႈဝႃႈတူဝ်ၼပ်ႉ ဝူၼ်ႉၼမ်ၼႆၵေႃႈဝႃႈလႆႈ ၵူၺ်းၵႃႈပဵၼ်တူဝ်ၼပ်ႉၵႆႉၶႃႈ ပေႃးမီးၸဵတ်းၼႆၵႆႉ တီႈပွင်ႇမၼ်းၵေႃႈ တူဝ်ၸဵတ်းၼႆႉပွင်ႇဝႃႈၼၵ်းၵႃးၼႃႇ တူဝ်ၸဵတ်းၼႆႉ ပွင်ႇဝႃႈ ၼၵႃး ၸွမ်းၵျွင်းမုၼ်ၸဝ်ႈဝႃႈ ၸွမ်းၵွင်းမူးဝႃႈ ၸိူဝ်းၼႆႉ ပိူၼ်ႈဢဝ်ၼၵႃးႁဵတ်းဝႆႉၼၼ်ႉ ၶဝ်ဝႃႈ ၼၵႃးၼႆႉ မၼ်းၵေႃႈမီးၽုင်းတၼ်းၶူဝ်းမိူၼ်ၵၼ်ၼႃႇ။ တူဝ်ၸဵတ်း ပွင်ႇဝႃႈ ၼၵႃး၊ တူဝ်ပႅတ်ႇ ပွင်ႇဝႃႈ ၽီလူး ၼႃႇ၊ တူဝ်ပႅတ်ႇ ပွင်ႇဝႃႈ ၽီလူး၊ ၽီလူးၵေႃႈ မီးၽုင်းတၼ်းၶူဝ်းမိူၼ်ၵၼ်။ တူဝ်ၵဝ်ႈ ပွင်ႇဝႃႈ ၽြႃးပဵၼ်ၸဝ်ႈၵဝ်ႈၼႆႉ ၽြႃးပဵၼ်ၸဝ်ႈ ၼႃႇ၊ တူဝ်ၵဝ်ႈၼႆႉဝႃႈ ၵုင်ႇတေႃႇၵဝ်ႈပႃးၼႆႉၼႃႇ၊ ၵုင်ႇတေႃႇၵဝ်ႈပႃး ၽြႃးပဵၼ်ၸဝ်ႈမျၢတ်ႈ။ ၵုင်ႇၽြႃးပဵၼ်ၸဝ်ႈၼႆႉ မီးၵဝ်ႈပႃးၼႃႇ၊ ၵုင်ႇတေႃႇၽြႃးပဵၼ်ၸဝ်ႈ။ ပေႃးၸိူင်ႉၼၼ်ၵေႃႈ ၸဵတ်း ၼၵႃး၊ ပႅတ်ႇ ၽီလူး၊ ၵဝ်ႈ ၽြႃး။ ၽြႃးႁေ ၽီလူးႁေ ၼၵႃးႁေ ပေႃးမႃးယူႇၸွမ်းၵၼ်ၼႆႉ ပဵၼ်မဵဝ်းဢၼ်မီးၽုင်းတၼ်းၶူဝ်းယႂ်ႇ ၼႃႇ၊ မီးၽုင်းတၼ်းၶူဝ်းယႂ်ႇ ၸွမ်းၵျွင်းတီႈၵျွင်းတီႈလႂ်ၵေႃႈယဝ်ႉ ပိူၼ်ႈႁဵတ်းဝႆႉၼၵႃး ႁဵတ်းဝႆႉၽီလူး ႁဵတ်းဝႆႉၽြႃး ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼ်မီးၽုင်းတၼ်းၶူဝ်းၶႃႈ။ ၽြႃးၵေႃႈမီးၽုင်းတၼ်းၶူဝ်း ၽီလူးၵေႃႈမီးၽုင်းတၼ်းၶူဝ်း ၼၵႃးၵေႃႈမီးၽုင်းတၼ်းၶူဝ်း။ ပေႃးၸိူင်ႉၼၼ်ၵေႃႈ တူဝ်ၼပ်ႉၸဵတ်း တူဝ်ၼပ်ႉပႅတ်ႇ တူဝ်ၼပ်ႉၵဝ်ႈၼႆႉ ႁဵတ်းသင်လႄႈ မၼ်းၶႅမ်ႉလႃႇၼႆႉ မၼ်းမီးဢၼ်လီဝႆႉသၢမ်မဵဝ်းၶႃႈ။ ၽြႃးမျၢတ်ႈၼႆႉၵေႃႈ လႆႈဝႃႈ ပၼ်ၽုင်းတၼ်းၶူဝ်း ႁႂ်ႈႁဝ်းလႆႈပိုင်ႈပႃႇရမီႇ လွင်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵေႃႈႁဵတ်းၵၢၼ်သင်ၵေႃႈ ႁႂ်ႈမီးမဵတ်ႉတႃႇ ၽုင်းတၼ်းၶူဝ်း ၽြႃးမျၢတ်ႈ မုင်းၶိင်း ၸွႆႈပႂ်ႉပႃးပၼ်။ တူဝ်ပႅတ်ႇသမ်ႉပဵၼ် ၽီလူး ၽီလူးၵေႃႈလွင်ႈဢဵၼ်ႁႅင်း ၼႃႇ လွင်ႈတူဝ်ယႂ်ႇ လွင်ႈ ႁဝ်းၶႃႈႁႂ်ႈမီးႁႅင်းတူဝ်ႁႅင်းၸႂ် ထၢတ်ႈၸႂ်ယႂ်ႇ မိူၼ်ၼင်ႇၽီလူး ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ပႅတ်ႇၵေႃႈပဵၼ်ၽီလူး လႄႈဝႃႈတူဝ်ယႂ်ႇ ထၢတ်ႈၸႂ်ယႂ်ႇ တူဝ်ယႂ်ႇတူဝ်သုင် မီးဢဵၼ်မီးႁႅင်း ၵႅၼ်ႇၶႅင်ႁႅင်းယႂ်ႇ ၶိူင်ႇၶမ်ႉ မၼ်ႈၵိုမ်းလီ ၶႅမ်ႉယူႇ။ ၵမ်းၼႆႉ တူဝ်ၸဵတ်းၼႆႉၵေႃႈ ၼၵႃးၼေႃႈ၊ ၼၵႃးၼႆႉၵေႃႈ ၼၵႃးၼႆႉ ပိူၼ်ႈဢဝ်တႅၵ်ႈဝႆႉဝႃႈ ပဵၼ်ႁူဝ်ၸႂ်ၼႃႇ၊ ၼၵႃးၼႆႉ ပဵၼ်ႁူဝ်ၸႂ်။ ၼၵႃးၼႆႉ ပဵၼ်ငူးၼႃႇ၊ ငူးၼႆႉ ပွင်ႇဝႃႈ ႁူဝ်တူင်ႉ တူဝ်တူင်ႉ ႁၢင်တူင်ႉ ၼၼ်ႉၼႃႇၼေႃႈ။ ၵူၼ်းႁဝ်းၼႆႉ ပေႃးႁဵတ်းၶၢင်ၼႆၵေႃႈ ႁႂ်ႈတူင်ႉၵူႈတီႈၼၼ်ႉၼႃႇ။ ၵေႃႈႁူဝ်တူင်ႉ ၵေႃႈတူဝ်ၵေႃႈတူင်ႉ ႁၢင်ၵေႃႈတူင်ႉ မၼ်းၸင်ႇငူးၼၼ်ႉ ၸင်ႇၵွႆႈပဵၼ်ႁူဝ်ၸႂ်။ ၵူၼ်းႁဝ်းၶႃႈၼႆႉ ပေႃးႁဵတ်းၵၢၼ်သင်ၵေႃႈ လူဝ်ႇလႆႈပႃးၸႂ်ပႃးၶေႃး မီးၸႂ် မီးထၢတ်ႈၸႂ် မီးႁႅင်းၸႂ်ႁဵတ်း။ ပေႃးမီးႁႅင်းၸႂ် ပေႃးမီးထၢတ်ႈၸႂ်ႁဵတ်း တူဝ်ၵေႃႈႁဵတ်း မိုဝ်းၵေႃႈႁဵတ်း တိၼ်ၵေႃႈႁဵတ်း ထၢတ်ႈၸႂ်ၵေႃႈပႃး ႁူဝ်ၸႂ်ၵေႃႈပႃး ပေႃးၼႆ မၼ်းၵေႃႈဢွင်ႇၵူႈမဵဝ်းၶႃႈၼေႃႈ။ ၼႃႇ ၸင်ႇဝႃႈ ၵူၼ်းႁဝ်းၶႃႈၼႆႉ ပိူၼ်ႈဝႃႈ ႁႂ်ႈလႆႈၸႂ်ၼႃႇ ႁႂ်ႈလႆႈၸႂ်။ ပေႃးလႆႈၸႂ်ၵၼ်ၼႆ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႃႇ။ ပေႃးလႆႈၸႂ်ႁင် ပေႃးလႆႈၸႂ်ၵၼ်ၼႆ ႁဵတ်းသင်ၵေႃႈ ၶႅမ်ႉၵူႈမဵဝ်းၼႃႇ။ ၼၼ်ႉၼႃႇ တူဝ်ၼပ်ႉ မိူဝ်ႈၼႆႉ ပႃးထိုင်တူဝ်ၼပ်ႉ တူဝ်ၸဵတ်းၵေႃႈ ၸဵတ်းၼႆႉ ပွင်ႇဝႃႈ ၵႆႉၵေႃႈ ၵႆႉၵူႈမဵဝ်းၶႃႈၼေႃႈ ၵႆႉၵူႈမဵဝ်း။ လွင်ႈႁဵတ်းၵၢၼ်ႁဵတ်းငၢၼ်းၵေႃႈၵႆႉ လွင်ႈတၢင်းၶတ်းၸႂ်ၵေႃႈၵႆႉ လွင်ႈဝူၼ်ႉၵေႃႈၵႆႉ။ မိူၼ်ၸိူင်ႉၼင်ႇ ဝၢၼ်ႈမိူင်း ႁဵတ်းဢၼ် ပေႃးမိူင်းလူင်ၼႆႉ ပိူၼ်ႈဝႃႈ ၵဵပ်းယုၵ်းယၵ်းၼၼ်ႉၼႃႇ။ ႁဵတ်း ပေႃးမိူင်းထႆးၼႆႉ ပိူၼ်ႈဝႃႈ ၵဵပ်းၶယႃႉ ၵဵပ်းယုၵ်းယၵ်း ဢဝ်ၵႃးတေႃႉ ဢဝ်လူတ်ႉတေႃႉ ၵႂႃႇထွၵ်ႇပႅတ်ႈ ႁႂ်ႈဝၢၼ်ႈမိူင်းမူတ်းသႂ်။ ၼၼ်ႉၵေႃႈ ပဵၼ်ႁွင်ႉတူဝ်ၸဵတ်းၼႆၶႃႈၼႃႇ။ တူဝ်ၸဵတ်းၼႆႉ ႁဵတ်းၵၢၼ်ၵူႈမဵဝ်းၶႃႈ။ လွင်ႈဝူၺ်ႇ လွင်ႈႁၢင်ႈ လွင်ႈမဵၼ် မၼ်းဝူၼ်ႉၶႃႈ။ မၼ်းဝူၼ်ႉဝႃႈ ၼႆႉပဵၼ်ၵၢၼ်ၶႃႈ ၼႆႉပဵၼ်ၼႃႈတီႈၶႃႈ ၼႆႉပဵၼ်ပုၼ်ႈၽွၼ်းၶႃႈ ၼႆႉပဵၼ်ၵၢၼ် ၼႆ မၼ်းဝူၼ်ႉၸိူင်ႉၼၼ်ၼႆ မၼ်းႁဵတ်းၵူႈမဵဝ်းၶႃႈ။ မၼ်းလိူၵ်ႈၵၢၼ် ၼၵ်းၵေႃႈဢဝ် မဝ်ၵေႃႈသူႈ ၵၢၼ်ယၢပ်ႇၵေႃႈမၼ်းႁဵတ်း ၵၢၼ်ငၢႆႈၵေႃႈမၼ်းႁဵတ်းဢႃႈ။ ၽူၼ်မႃးလႅတ်ႇမႆႈ မၼ်းၵေႃႈယူႇတီႈၼၼ်ႈၼႃႇ။ လႅတ်ႇၶႂ်ႈမႆႈၵေႃႈႁႂ်ႈမႆႈ မၼ်းၶၢင်းၶႃႈ။ လႅတ်ႇမႆႈၼႆၵေႃႈ မၼ်းဝၢႆႇပွၵ်ႈ။ ၽူၼ်မႆႈမႃးၵေႃႈႁႂ်ႈမႃး ၶႂ်ႈၽူၼ်ၵေႃႈႁႂ်ႈၽူၼ် ၽူၼ်မႃးၼႆၵေႃႈ မၼ်းဝၢႆႇပွၵ်ႈ။ လႅတ်ႇမႆႈၽူၼ်မႃးၼႃႇ ၵတ်းၼႃႇ မႆႈၼႃႇ မၼ်းဝၢႆႇပွၵ်ႈၼႃႇ။ ၵႆႉၵေႃႈမၼ်းမီး ၶၢၼ်ႉၵေႃႈမၼ်းမီး မၼ်းပဵၼ်ၼႃႈတီႈၶွင်မၼ်း မၼ်းပဵၼ်ပုၼ်ႈၽွၼ်းၶွင်မၼ်း မၼ်းႁဵတ်းၵၢၼ်ယူႇတႃႇသေႇ ၼႆၶႃႈ။ ပိူၼ်ႈဝႃႈ တူဝ်ၸဵတ်းၼႆႉ ၶႅမ်ႉၼႃႇ။ ၵႂၢမ်းတႆးၼႆႉဝႃႈ ၸဵတ်းႁဵတ်းသင်ၵေႃႈဢွင်ႇၼႃႇ ၸဵတ်းႁဵတ်းသင်ၵေႃႈဢွင်ႇ ပေႃးဝႃႈမၼ်းမီးတၢင်းၶတ်းၸႂ်ယူႇတႃႇသေႇ။ မၼ်းၶတ်းၸႂ်ၼႆႉ မၼ်းဢမ်ႇၸႂ်ႈဝႃႈ မၼ်းၶတ်းၸႂ်တီႈတူဝ်ၼႆ မၼ်းၶတ်းၸႂ်မႃးတင်ႈတႄႇတၢင်းၼႂ်းပုၼ်ႉၼႃႇ။ ထၢတ်ႈၸႂ်မၼ်း ႁႅင်းၸႂ်မၼ်း ဢွၵ်းဢေႃမၼ်း ပၢႆးဝူၼ်ႉမၼ်း မႃးႁူဝ်ၸႂ်မၼ်းၼႃႇ မီးတၢင်းၶတ်းၸႂ်မႃးတင်ႈတႄႇၼႂ်းတူဝ်ၼႂ်းၸႂ်မၼ်းၼႃႇ။ ႁဵတ်းႁႂ်ႈၵၢၼ်ၶႅမ်ႉ ႁဵတ်းႁႂ်ႈၼႃႈတီႈပုၼ်ႈၽွၼ်းမၼ်းၶႅမ်ႉ ႁဵတ်းႁႂ်ႈၵၢၼ်မၼ်းယဝ်ႉ မၼ်းဝူၼ်ႉလွင်ႈၸိူင်ႉၼၼ်။ ၵေႃႈတူဝ်ၸဵတ်းၼႆႉ ပွင်ႇဝႃႈ ၵႆႉၶႃႈၼေႃႈ။ ၵႆႉႁဵတ်း ၵႆႉသၢင်ႈ ၵႆႉတူင်ႉ ၵႆႉၼိုင်။ ပေႃးႁဝ်းမီးလုၵ်ႈမီးလၢင်း မီးတပႄးတပႃးၼႆ သိုဝ်ႉၸဵတ်းသႂ်ႇပၼ်ၼႃႇ။ ၵၢၼ်ငၢၼ်းၼႆႉ ၶႅမ်ႉလႅပ်ႈၵူႈမဵဝ်း။ ၵၢၼ်ငၢၼ်းၼႆႉ ၶဝ်တိုၼ်းၶၢင်းၶႃႈ။ ၶၢၼ်ႉၼႆၵေႃႈဢမ်ႇမီး ၽူၼ်မႃးၵေႃႈဢမ်ႇမီး လႅတ်ႇမႆႈၵေႃႈဢမ်ႇမီး ၵတ်းၼႃႇၵေႃႈဢမ်ႇမီး မၼ်းတိုၼ်းႁဵတ်းၸွမ်းၼႃႈတီႈၵၢၼ်ငၢၼ်းယူႇတႃႇသေႇၼၼ်ႉၶႃႈ။ တူဝ်ၸဵတ်းၼႆႉၶႃႈၼႃႇ မိူၼ်ၸိူင်ႉၼင်ႇႁဝ်းၶႃႈလၢတ်ႈၼႄၼၼ်ႉၼႃႇ ႁဵတ်းၵၢၼ်ဝၢၼ်ႈမိူင်း ႁဵတ်းၵၢၼ်ဝၢၼ်ႈမိူင်းႁႂ်ႈ ဢၼ်ပိူၼ်ႈႁဵတ်းႁႂ်ႈဝၢၼ်ႈမိူင်းမူတ်းသႂ်ၼၼ်ႉ ၽဵဝ်ႈယုၵ်းယၵ်းၼၼ်ႉၼႃႇ ၵႂၢမ်းတႆးဝႃႈ ၽဵဝ်ႈယုၵ်းယၵ်းၼႃႇ။ ပေႃးဝႃႈမီးၵူၼ်းႁဵတ်းဢၼ်မူတ်းသႂ်လၢႆလၢႆၵေႃႈ ပေႃးဢမ်ႇမီးပႃးတၢင်ႇမဵဝ်းၵေႃႈဢမ်ႇလႆႈ မၼ်းလူဝ်ႇမီးၵူႈမဵဝ်းၶႃႈၼႃႇၼေႃႈ။ မီးၵူႈမဵဝ်း ၵူၼ်းၵမ်ႈၽွင်ႈလႆႈမီးၺၢၼ်ႇပိင်ႇၺႃႇ ၵမ်ႈၽွင်ႈသမ်ႉမီးႁႅင်းတူဝ် ၸိူင်ႉၼႆ ၶဝ်ႁဵတ်းမႅင်ႇၵၼ်ႁဵတ်းဢႃႈ ၼႃႈတီႈၽႂ်ၼႃႈတီႈမၼ်း။ ပေႃးၸိူင်ႉၼၼ် တူဝ်ၸဵတ်းၼႆႉ ပွင်ႇဝႃႈ ၵႂၢမ်းမၢႆမၼ်းၵေႃႈ ပွင်ႇဝႃႈ ၵႆႉၶႃႈၼေႃႈ။ တီႈပွင်ႇမၼ်း ပွင်ႇဝႃႈ ၵႆႉ ၵႆႉ လွင်ႈၵႆႉ လွင်ႈၶႅမ်ႉၶႃႈ။ ၼႆႉၵေႃႈ ပွင်ႇဝႃႈ ပေႃႈမႄႈပီႈၼွင်ႉၶဝ် ဢဝ်ၸႂ်ႉတိုဝ်းလႆႈၶႃႈၼေႃႈ။ ပေႃးၵဵဝ်ႇၼႃႇ ပေႃးၵဵဝ်ႇၵေႃႈ ၸႂ်ႉတိုဝ်းလႆႈၶႃႈ။ မႂ်ႇသုင်ၶႃႈ။